မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်မိူင်းႁဝ်းၶႃႈ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ၶႃႈၸၢႆးမွၵ်ႇႁွမ် ယွၼ်းထၢမ်ပီႈၼွင်ႉႁဝ်းၶႃႈဢိတ်းၼိုင်ႈဝႃႈ ၸွင်ႇမီးသဵင် သဵင်မၼ်းၸွင်ႇၸႅင်ႈလႅင်းၼႆၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းလၢႆလၢႆႁူဝ်ၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈတေၵႂႃႇထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈ RCSS တေဢမ်ႇၶဝ်ႈႁူမ်ႈဝၼ်းၶွပ်ႈၶူပ်ႇတပ်ႉသိုၵ်းမၢၼ်ႈဝႃႈၼႆ။ ၼႂ်းႁၢင်လိူၼ်ထူၼ်ႈထီႉ 3 ၼႆႉ တပ်ႉသိုၵ်းမၢၼ်ႈတေၸတ်းႁဵတ်းပၢင်ၵႅဝ် ဝၼ်းၶွပ်ႈၶူပ်ႇတပ်ႉသိုၵ်းၼႆသေ ယူႇတီႈ RCSS တႄႉ တေဢမ်ႇၶဝ်ႈႁူမ်ႈၸွမ်းၼႆ ၽူႈၸမ်ၸႂ် RCSS ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပေႃးထိုင်မႃးဝၼ်းထီႉ 27 လိူၼ်ထူၼ်ႈ 3 ပီ 2021 ၼႆႉ ယူႇတီႈတပ်ႉသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈ ဢၼ်ယိုတ်းဢႃႇၼႃႇၸိုင်ႈမိူင်းၼႆႉ တေၸတ်းႁဵတ်းပၢင်ၵႅဝ်ဝၼ်းတပ်ႉသိုၵ်း ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တႄႉ တေဢမ်ႇၶဝ်ႈႁူမ်ႈၸွမ်းဝႃႈၸိူင်ႉၼႆၶႃႈ။ ၽူႈၸမ်ၸႂ် RCSS လၢတ်ႈဝႃႈ ဝၼ်းပၢင်ၵႅဝ် ဢၼ်ယူႇတီႈတပ်ႉသိုၵ်းမၢၼ်ႈၶဝ် တေၸတ်းႁဵတ်းၼႂ်းႁၢင်လိူၼ်ၼႆႉတႄႉ ယူႇတီႈ RCSS တေဢမ်ႇၶဝ်ႈႁူမ်ႈဝႃႈၼႆ။ ဢိင်ၼိူဝ်လွင်ႈၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်းၼၼ်ႉ တႃႇသီႇၸုမ်း တေၶဝ်ႈႁူမ်ႈၸွမ်းၼႆၶႃႈ။ ၼႂ်းသီႇၸုမ်းဢၼ်တေၶဝ်ႈႁူမ်ႈၼၼ်ႉၼႆ ပဵၼ်ပႃႇတီႇမိူင်းမွၼ်းမႂ်ႇ NMSP၊ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇ DKBA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၶွင်ႇသီႇငမ်းယဵၼ် KNLA-PC လႄႈ ပႃႇတီႇပူတ်းပွႆႇၸိူဝ်ႉၸၢတ်ႈရၶႅင်ႇ ALP ၸိူဝ်းၼႆႉၼႆ တေၶဝ်ႈၼႆၶႃႈ။ ဢၼ်တေၶဝ်ႈႁူမ်ႈၼၼ်ႉ တေပဵၼ်သီႇၸုမ်းၼႆႉၼႆၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်းၼႆႉသမ်ႉ တေမီးမိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ တႅဝ်းႁူမ်ႈၸိူဝ်ႉၸၢတ်ႈၶျၢင်း CNF၊ တႅဝ်းႁူမ်ႈတီႇမူဝ်ႇၶရႅတ်ႉတိၵ်ႉ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF၊ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇ DKBA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၶွင်ႇသီႇငမ်းယဵၼ် KNLA-PC၊ ပႃႇတီႇပူတ်းပွႆႇၸိူဝ်ႉၸၢတ်ႈရၶႅင်ႇ ALP၊ ၸုမ်းလႃးႁူႇတီႇမူဝ်ႇၶရႅတ်ႉတိၵ်ႉ LDU လႄႈ ၸုမ်းပႃႇတီႇမိူင်းမွၼ်းမႂ်ႇ NMSP ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၶႃႈတေလႆႈႁၼ်ၶႃႈၼေႃႈ တီႈၼိူဝ်သူဝ်ႇသျႄႇမီႇတီႇယႃႇၶႃႈၼေႃႈ ႁူမ်ႈပႃးထိုင်တီႈၼႂ်းႁွင်ႈၵၢၼ်ၶၢဝ်ႇၶႃႈၼေႃႈ ၵေႃႈတေမီးၶႅပ်းႁၢင်ႈဢွၵ်ႇမႃး ဢလူဝ်ႇႁႅင်းဝၢၼ်ႈမိူင်းယဵၼ်သီႇသီႇ ပိူၼ်ႈႁႅင်းၵၼ်ဢေႃႈ မိူဝ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ၼႆႉၼႆႉၵေႃႈ တီႈၼႂ်းမိူင်းတႆးၶႃႈၼေႃႈ ၵူၼ်းမိူင်းတႆးၼႆႉ ၵၢင်ၸႂ်သၢၼ်ၶႃႈ သိုၵ်းယိုတ်းဢႃႇၼႃႇ လူၺ်ႈလၢႆးဢမ်ႇသဵင်ၼႆၶႃႈဝႃႈ။ ၵူၼ်းမိူင်းတႆးလၢႆလၢႆၸႄႈဝဵင်းၶႃႈ ၼႄၵၢင်ၸႂ်သၢၼ်ၶႃႈ သိုၵ်းယိုတ်းဢႃႇၼႃႇ လူၺ်ႈလၢႆးဢမ်ႇသဵင်ၼႆၶႃႈၼေႃႈ။ Silent strike ၼႆၶႃႈ ဢမ်ႇပိုတ်ႇၽၵ်းတူႁိူၼ်း ဢမ်ႇၵႃႉၶၢႆ ဢမ်ႇဢွၵ်ႇႁိူၼ်းယေးၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 3 ပီ 2021 ၶႃႈ ၼႂ်းမိူင်းတႆးၶႃႈၼေႃႈ လၢႆလၢႆၸႄႈဝဵင်း မိူၼ်ၸိူင်ႉၼင်ႇ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး လႃႈသဵဝ်ႈ တူၼ်ႈတီး ၵဵင်းတုင် လႄႈ တႃႈၶီႈလဵၵ်းၶႃႈၼေႃႈ ဢိၵ်ႇထႅင်ႈလၢႆၸႄႈဝဵင်း ၸႄႈဝဵင်းၶႃႈ ဢိၵ်ႇထႅင်ႈလၢႆၸႄႈဝဵင်းၼႆႉ ၵူၼ်းမိူင်းၽွမ်ႉၵၼ် ၼႄၵၢင်ၸႂ်သၢၼ်ၶႃႈ တေႃႇသိုၵ်းမၢၼ်ႈယိုတ်းဢႃႇၼႃႇ လူၺ်ႈလၢႆးဢမ်ႇဢွၵ်ႇႁိူၼ်း သႂ်ႇၸိုဝ်ႈဝႃႈ strike strike ၼႆၶႃႈၼေႃႈ။ ဢေႃႈ silent strike ၼႆၶႃႈ ၸွမ်းၵိဝ်ႇ ၸွမ်းၵၢတ်ႇ ၸွမ်းၵၢင်ဝဵင်း ၸိူဝ်းၼႆႉၶႃႈ သဵင်သမ်ႉပေႃးယဵၼ်သီႇသီႇ ဝႃႈၸိူင်ႉၼႆ။ ၵူၼ်းၼုမ်ႇလႃႈသဵဝ်ႈၵေႃႉၼိုင်ႈလၢတ်ႈဝႃႈ တီႈလႃႈသဵဝ်ႈတႄႉၵေႃႈ ၸတ်းႁဵတ်းပၢင်ၼႄၵၢင်ၸႂ် ဢၼ်ဝႃႈလူႇမႄႈသပဵၵ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇတဵမ်ပၢၵ်ႇပိူဝ်ႇသဵၼ်ႇၶႃႈ ဢမ်ႇတဵမ်ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ႁၢၼ်ႉမႄးလူတ်ႉ ႁၢၼ်ႉယႃႈယႃၸိူဝ်းၼႆႉတႄႉၵေႃႈ ပိုတ်ႇယူႇ၊ ႁၢၼ်ႉၶၢႆၶူဝ်းၶွင်ၵိၼ်ယႅမ်ႉတႄႉၵေႃႈ ဢမ်ႇပိုတ်ႇၼႆၶႃႈ။ ၵၢတ်ႇလူင်လႃႈသဵဝ်ႈၵေႃႈ ဢမ်ႇပိုတ်ႇၶႃႈ။ ၸွမ်းၵၢင်ဝဵင်းၸိူဝ်းၼႆႉၵေႃႈ ၵူၼ်းယဵၼ်သီႇသီႇၶႃႈၼႆဢေႃႈ။ တီႈသီႇပေႉ ယွၼ်းၼွမ်းၶႃႈ တီႈသီႇပေႃႉၶႃႈၼေႃႈ တီႈသီႇပေႃႉၵေႃႈမိူၼ်ၵၼ်ၼႆၶႃႈ။ တၢင်းသီႇပေႃႉႁဝ်းၶႃႈၼႆႉၼႆ မိူဝ်ႈၼႆႉယဵၼ်သီႇသီႇ ၵူၼ်းၼုမ်ႇဢမ်ႇဢွၵ်ႇၼႄၵၢင်ၸႂ် ၸွမ်းၵၢင်ဝဵင်းၼႆႉ ဢမ်ႇမီးၵူၼ်းၶႃႈ။ ႁၢၼ်ႉၶၢႆၶူဝ်းၸိူဝ်းၼႆႉတႄႉၵေႃႈ မၢင်ႁၢၼ်ႉၵေႃႈပိုတ်ႇ မၢင်ႁၢၼ်ႉၵေႃႈဢမ်ႇပိုတ်ႇၶႃႈၼႆဢေႃႈ။ ဢၼ်ၼႆႉၵေႃႈ ၵူၼ်းသီႇပေႃႉလၢတ်ႈၼႄၼင်ႇၼႆၶႃႈ။ လိူဝ်ၼၼ်ႉၼႆ မိူၼ်ၸိူင်ႉၼင်ႇ တၢင်းပွတ်းပၢင်လူင်ၵေႃႈ ၵူၼ်းမိူင်းၵူၼ်းၼုမ်ႇ ဢမ်ႇဢွၵ်ႇၼႄၵၢင်ၸႂ် ယဵၼ်သီႇမိူၼ်ၵၼ်ၼႆဢေႃႈၶႃႈ။ ၽူႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶႃႈၼေႃႈ ဢၼ်ယူႇတီႈၼႂ်းပိုၼ်ႉတီႈသေ ႁၢႆးငၢၼ်းလၢတ်ႈၼႄဝႃႈ မိူဝ်ႈၼႆႉၼႆ တၢင်းပၢင်လူင်တႄႉၵေႃႈ သိုၵ်းမၢၼ်ႈ ပလိၵ်ႈမၢၼ်ႈၶဝ် ဢဝ်ၵႃးမွၵ်ႈၸဵတ်းလမ်းၼႆႉ ၵႂႃႇပႂ်ႉဝႆႉ ၼႃႈႁူင်းႁဵၼ်း ၼႃႈတလႃႇ ၼႆၶႃႈဢေႃႈ။ ယဵၼ်သီဝႆႉမိူၼ်ၵၼ်ၼႆၶႃႈ။ ဝဵင်းဢုမ်ႇပဝ်ႇ ဢွင်ႇပၢၼ်း ဢၼ်မီးၵူၼ်းမိူင်းၼႄၵၢင်ၸႂ် လႆႈလူႉတၢႆၼမ်သုတ်းၼႂ်းမိူင်းတႆးၵေႃႈ ၵူၼ်းမိူင်းၽွမ်ႉသဵင်ပဵင်းပၢၵ်ႇၵၼ် ၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈယိုတ်းဢႃႇၼႃႇလူၺ်ႈလၢႆး ဢမ်ႇသဵင်ၼႆၶႃႈၼေႃႈ ဢမ်ႇသဵင် ဢမ်ႇမီးသဵင်မိူၼ်ၵၼ်ၼႆၶႃႈ။ တီႈဢုမ်ႇပဝ်ႇၼႆႉၼႆ ယွၼ်ႉသိုၵ်းမၢၼ်ႈပေႃႉထုပ်ႉၶႃႈႁႅမ်ၵူၼ်းၼႄၵၢင်ၸႂ်လႄႈ လႆႈလူႉတၢႆထိုင်ၵဝ်ႈၵေႃႉ မၢတ်ႇၸဵပ်း 20 ပၢႆၼႆဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင် ယဵၼ်သီႇ တၢင်းတိူင်းတႃႈၵုင်း ဝဵင်းလိူဝ်ႇ ၸိူဝ်းၼႆႉၵေႃႈ ယဵၼ်သီႇ ၸွမ်းၼႂ်းၵိဝ်ႇၼႂ်းသွႆး ၼႂ်းၵၢင်ဝဵင်း ၸွမ်းၵၢတ်ႇၸိူဝ်းၼႆႉၼႆၶႃႈၼေႃႈ ယဵၼ်သီႇသီႇၼႆၶႃႈ။ ယိူင်းဢၢၼ်းဢၼ်လႆႈၸတ်းႁဵတ်းၶႃႈၼေႃႈ သၢႆႇရႅၼ်ႇ သတဵၵ်ႉၼႆႉတႄႉၼႆ တႃႇႁႂ်ႈလုမ်ႈၾႃႉလႆႈႁူႉၸွမ်းဝႃႈ ၵူၼ်းမိူင်းဢမ်ႇၽွမ်ႉ ဢမ်ႇလႆႈၸႂ်သိုၵ်းယိုတ်းဢႃႇၼႃႇ ၶႂ်ႈႁႂ်ႈၵူၼ်းၼႄၵၢင်ၸႂ် လႆႈလိုဝ်ႈႁိူဝ်ႉ လႆႈႁွမ်ႁႅင်း ၶႂ်ႈၼႄလွင်ႈၽွမ်ႉႁူမ်ႈၵူၼ်းမိူင်း ယူႇႁိူၼ်းသေလႄႈ တၵ်ႉယမ်ၶွၼ်ငဝ်း ၵူၼ်းမိူင်းၸိူဝ်းလႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉသိုၵ်းမၢၼ်ႈပိုတ်းယိုဝ်းပေႃႉထုပ်ႉၽွင်းၼႄၵၢင်ၸႂ် ဢထိထၢၼ်ႇယွၼ်းသူး ႁႂ်ႈပၢင်တိုၵ်းတီႇမူဝ်ႇၶရေႇသီႇၵူၼ်းမိူင်းၸဵဝ်းဢွင်ႇမၢၼ် ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၼႆၶႃႈၼေႃႈ ၶၢဝ်ႇငၢဝ်း ဢေႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉႁဝ်းၶႃႈၵႂႃႇထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ တၢင်းၾၢႆႇၶွင်ႇသီႇသိုၵ်းသမ်ႉ လၢတ်ႈၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းဝႆႉလွင်ႈငဝ်းလၢႆး ဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ငဝ်းလၢႆးဢိၼ်ႇထႃႇၼႅတ်ႉ ပဵၼ်ႁိုဝ်ပဵၼ်ႁႃၼႆ ႁဝ်းမႃးထွမ်ႇတူၺ်းၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ တေဢမ်ႇပႆႇပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉၼႆၶႃႈ။ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ လႅင်းဢိၼ်ႇထႃႇၼႅတ်ႉၶႃႈ ဢၼ်သင်ႇပိၵ်ႉဢိုတ်းဝႆႉ တူဝ်ႈတၢင်းမိူင်းႁူမ်ႈတုမ်ၼၼ်ႉ တေဢမ်ႇပႆႇပိုတ်ႇၽုၺ်ႇပၼ်ၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2021 လိူၼ်သီႇမႂ်ႇ 11 ၶမ်ႈ ပီတႆးသွႆႈ 115 ၼီႈၼၼ်ႉ ယူႇတီႈသိုဝ်ႇၶၢဝ်ႇ သၵၢႆးၼႅတ်ႉ တွင်ႈထၢမ်ၵႂႃႇ တီႈၼႂ်းပၢင်သပ်းၸႅင်ႈၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇၼၼ်ႉဝႃႈ ၵဵဝ်ႇၵပ်းလူၺ်ႈလွင်ႈလႅင်းဢိၼ်ႇထႃႇၼႅတ်ႉ ဢၼ်ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းဝႆႉ တူဝ်ႈတၢင်းမိူင်းႁူမ်ႈတုမ်ၼၼ်ႉ ၸွင်ႇတေမီးလွင်ႈတေၶိုၼ်းၽုၺ်ႇပၼ်ႁိုဝ်ၼႆၼၼ်ႉၼႆ ယူႇတီႈၾၢႆႇၶွင်ႇသီႇသိုၵ်းမၢၼ်ႈ ၶိုၼ်းတွပ်ႇလၢတ်ႈဝႃႈ ဢမ်ႇပႆႇမီးလွင်ႈတႃႇတေပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉ ဝႃႈၼႆ။ ယူႇတီႈၾၢႆႇၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ ယၢမ်းၽွင်းတေႃႈလဵဝ်ၼႆႉ ဢမ်ႇပႆႇမီးလွင်ႈတႃႇတေၶိုၼ်းပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉ ၵွပ်ႈပိူဝ်ႈသင်လႄႈၼႆ လွင်ႈသေႃႇသူၼ်းႁႂ်ႈပဵၼ်မႃးလွင်ႈသုၵ်ႉယုင်ႈ ဢွၼ်ၵၢဝ်ႇၼႆႉၼႆ ပိူင်လူင်မၼ်းတႄႉၵေႃႈ လုၵ်ႉတီႈၼိူဝ်ဢွၼ်ႇလၢႆးသေလႄႈ သေႃႇသူၼ်းပိုၼ်ၽႄႈလႄႈ ယူႇတီႈႁဝ်းၶႃႈ ၸင်ႇလႆႈပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ ဝႃႈၼႆ။ ယၢမ်းၽွင်းတေႃႈလဵဝ် ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတၢင်းမိူင်းႁူမ်ႈတုမ်သေ သိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၾၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈသမ်ႉ မီးလွင်ႈလမ်းတီႉၺွပ်းၵူၼ်း ဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းၼႆဢေႃႈ။ တင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈၶၢဝ်းယၢမ်းသေ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတၢင်းမိူင်းႁူမ်ႈတုမ်။ ထိုင်မႃးဝၼ်းထီႉ 15 လိူၼ်ထူၼ်ႈ 3 ပီ 2021 သမ်ႉ ဢမ်ႇမၵ်းမၼ်ႈၶၢဝ်းယၢမ်းသင်သေ ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတၢင်းမိူင်းႁူမ်ႈတုမ်ၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2021 ၼၼ်ႉၼႆ ၽွင်းတၢင်မိူင်းႁူမ်ႈတုမ်ယူးရူပ်ႉ EU ၶႃႈၼေႃႈ လႄႈတင်းၽွင်းတၢင်မိူင်းဢမေႇရိၵၢၼ်ႇ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ပိၵ်ႉလႅင်းဢိၼ်ႇထႃႇၼႅတ်ႉသေ ဢမ်ႇလပ်ႉပႅတ်ႈမီႇတီႇယႃႇ ၵူၺ်းတႄႉၼႆ တေဢမ်ႇႁူမ်ႈတုမ်လႆႈ တေဢမ်ႇႁူမ်ႈတူမ်ၼေႃႈ တေဢမ်ႇႁူမ်ႈတူမ်လႆႈ လၢႆးႁဵတ်းႁုၵ်ႉႁၢႆႉ တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဝႃႈၸိူင်ႉၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈ ပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉလႄႈ တႃႇတေႁပ်ႉႁူႉၶေႃႈမုၼ်းၶၢဝ်ႇ ဢၼ်ပဵၼ်တႄႉယူႇ ၼႂ်းမိူင်းႁူမ်ႈတုမ်ၼၼ်ႉ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵႂၢမ်းတွပ်ႇဢၼ်ၼိုင်ႈၶႃႈၼေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်တွင်ႈထၢမ်မႃးဝႃႈ ပိူၼ်ႈတေပိုတ်ႇလႅင်းဢိၼ်ႇထႃႇၼႅတ်ႉမိူဝ်ႈလႂ်ၶႃႈ ပိူၼ်ႈတေပိုတ်ႇမိူဝ်ႈလႂ် ၸိူင်ႉႁိုဝ်ၸိူင်ႉႁႃၼႆၼၼ်ႉၶႃႈၼႃႇ။ ၵေႃႈၶေႃႈတွပ်ႇမၼ်းၵေႃႈ မိူဝ်ႈၼႆႉႁဝ်းၶႃႈမႃးထွမ်ႇယဝ်ႉၶႃႈၼေႃႈ ပွင်ႇဝႃႈဢမ်ႇပႆႇပိုတ်ႇတိူဝ်ႉၼႆၶႃႈ ဝႃႈတေပိုတ်ႇမိူဝ်ႈလႂ်ၵေႃႈ ဢမ်ႇပႆႇႁူႉမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉၼႆၵေႃႈ ယူႇတီႈၾၢႆႇၽူႈၶၢၼ်ပၢၵ်ႇ ၶွင်ႇသီႇသိုၵ်းမၢၼ်ႈ ဢွၵ်ႇမႃးလၢတ်ႈၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈၼႆ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူၺ်းၶၢဝ်ႇငၢဝ်း တီႈတၢင်းမိူင်းတႆးၵမ်းၼေႃႈ။ ပေႃးမိူင်းတႆးယဝ်ႉ ႁဝ်းၶႃႈတေၵႂႃႇတၢင်းလႅၼ်လိၼ်တႆးၶႄႇၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်းတူၺ်းပီႈၼွင်ႉမိူင်းပၼ်ႇၶႃႈၼေႃႈ၊ ၶၢဝ်ႇငၢဝ်းတၢင်းမိူင်းပၼ်ႇၶႃႈ။ သိုၵ်းမၢၼ်ႈမိူင်းပၼ်ႇ တဵၵ်းၸႂ်ႉၵူၼ်းဝၢၼ်ႈၶၢႆႉႁိူၼ်းယေး ဝႃႈၼႆ။ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉ ၽၢႆႇဢွၵ်ႇဝဵင်းမိူင်းပၼ်ႇ တဵၵ်းၸႂ်ႉၵူၼ်းဝၢၼ်ႈ ထွႆထွၼ်ဢွၵ်ႇပိုၼ်ႉတီႈ ႁႂ်ႈၵႂႃႇယူႇၼႂ်းဝၢၼ်ႈသၢမ်လၵ်းၶိုၼ်း ၼႆဢေႃႈ။ ႁူဝ်လိူၼ်ထူၼ်ႈထီႉ 3 ၼႆႉၶႃႈ သိုၵ်းမၢၼ်ႈ ၸၵၶ 17 မိူင်းပၼ်ႇ တဵၵ်းၸႂ်ႉၵူၼ်းဝၢၼ်ႈသၢမ်လၵ်း ဢၼ်မီးၽၢႆႇဢွၵ်ႇဝဵင်းမိူင်းပၼ်ႇ ယၢၼ်ၵႆဝဵင်းသၢမ်လၵ်း ၼႂ်းၵႄႈမိူင်းပၼ်ႇတႃႈသၢင်း ၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼၼ်ႉၼႆ ႁႂ်ႈယၢႆႉၶၢႆႉဢွၵ်ႇၼႂ်းၼႃႈလိၼ်တပ်ႉၶဝ်သေလႄႈ ၶဝ်ႈယူႇၼႂ်းၼႄဝၢၼ်ႈၶဝ်ၶိုၼ်း ဝႃႈၸိူင်ႉၼႆ။ ၽူႈတူင်ႉၼိုင်ၼႂ်းတူင်ႇဝူင်းတႆးၵေႃႉၼိုင်ႈ လၢတ်ႈၼႄဝႃႈ ႁိူၼ်းၵူၼ်းဝၢၼ်ႈသၢမ်လၵ်းၼႆႉၼႆ ပူၼ်ႉၶဝ်ႈၵႂႃႇယူႇၼႂ်းၼႃႈလိၼ်တပ်ႉၶဝ်ၼႆသေ ၸိူဝ်းပူၼ်ႉပႅၼ်ၶဝ်ႈၵႂႃႇၼၼ်ႉ ႁႂ်ႈထွၼ်ဢွၵ်ႇၶိုၼ်းမူတ်းမူတ်း ဢမ်ႇၸႂ်ႈဝႃႈႁႂ်ႈၶၢႆႉတင်းဝၢၼ်ႈၼႆၶႃႈ။ ႁိူၼ်းယေးဢၼ်ၶဝ်ၸႂ်ႉၶၢႆႉၼၼ်ႉၼႆ တင်းမူတ်းတေမီးမွၵ်ႈ 10 လင် 10 လင်ၶႃးႁိူၼ်းပၢႆၼႆၶႃႈဢေႃႈ။ ဝၢၼ်ႈသၢမ်လၵ်းၼႆႉၶႃႈ ၵမ်ႈၼမ်ၼႆ ပဵၼ်ပီႈၼွင်ႉၸၢဝ်းလီႇသူးၼႆၶႃႈၼေႃႈ လီႇသေႃးၼႆၶႃႈ လုၵ်ႉတၢင်းဝၢၼ်ႈၼွင်တဝ်ႇသေလႄႈ ၶၢႆႉမႃးယူႇသဝ်း။ ပီႈၼွင်ႉၸၢဝ်းမၢၼ်ႈၵေႃႈ ႁူမ်ႈယူႇသဝ်းၼႆၶႃႈၼေႃႈ ၵေႃႈမႃးႁူမ်ႈယူႇသဝ်းၸွမ်းၼႆၶႃႈ။ ယူႇၽၢႆႇႁွင်ႇလႄႈၽၢႆႇၸၢၼ်း တၢင်းၵႃးမိူင်းပၼ်ႇတႃႈသၢင်းဝႆႉ။ ဢၼ်ၺႃးႁေႃႈလိုပ်ႈၼႆႉၼႆ ပဵၼ်ဝၢၼ်ႈဢၼ်မီးၽၢႆႇႁွင်ႇတၢင်းၵႃးသေ ၸိူဝ်းမီးႁိမ်းၸမ်တပ်ႉမၢၼ်ႈၸိူဝ်းၼၼ်ႉၼႆဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ဝၢၼ်ႈသၢမ်လၵ်းၼႆႉ မီးမႃးၸဵမ်မိူဝ်ႈပၢၼ်လႂ်ပုၼ်ႉယဝ်ႉၶႃႈ။ ၵွၼ်ႇတပ်ႉသိုၵ်းမၢၼ်ႈ ၸၵၶ 17 ပႆႇမႃးပၵ်းပူၼ်ႉၶႃႈၼႄႇ။ တပ်ႉသိုၵ်းမၢၼ်ႈၼႆႉၼႆ တိုၵ်ႉတႄႇမႃးပၵ်းဝႆႉ တႅပ်းသီႇတႅပ်းၼၼ်ႉၵူၺ်း။ ဢၼ်ၶဝ်ဝႃႈ ၵူၼ်းမိူင်းပူၼ်ႉပႅၼ်ၶဝ်ႈၵႂႃႇၼႂ်းၼႃႈလိၼ်တပ်ႉၶဝ်ၼႆၼၼ်ႉ ၶဝ်ဢဝ်ဢီႈသင်တႅၵ်ႈၵေႃႈဢမ်ႇႁူႉ ဝႃႈၸိူင်ႉၼႆ။ ဢၼ်သိုၵ်းမၢၼ်ႈၸႂ်ႉႁိူၼ်းၵူၼ်းဝၢၼ်ႈၶႃႈၼေႃႈ ၸႂ်ႉၵူၼ်းဝၢၼ်ႈၶၢႆႉႁိူၼ်း ထွႆထွၼ်ၶၢႆႉဢွၵ်ႇၼႆႉၼႆ မီးၶၢဝ်ႇမႃးၸဵမ်မိူဝ်ႈႁူဝ်ပီ 2021 ၼႆႉ။ ၵူၺ်းၵႃႈဝႃႈ ယွၼ်ႉပိူဝ်ႈပဵၼ်လွင်ႈသိုၵ်းယိုတ်းဢႃႇၼႃႇ ယိုတ်းမိူင်းလႄႈၼႆ ယင်းပႆႇလႆႈၶၢႆႉၵၼ်ၼႆၶႃႈ။ ၵူၼ်းမိူင်းပၼ်ႇၶႃႈၼေႃႈ ၵူၼ်းပိုၼ်ႉတီႈမိူင်းပၼ်ႇၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ပူၼ်ႉမႃးလၢႆပီၼၼ်ႉၼႆ တိူင်းသိုၵ်းတၢင်းတူၼ်ႈတီးၼႆႉ မႃးတူၺ်းသေ တႄႇဢဝ်ဝၢၼ်ႈသၢမ်လၵ်း တေႃႇပေႃးထိုင်သၢပ်ႇဝဵင်းၼႆႉၼႆ ၶဝ်ဝႃႈတေဢဝ်ႁဵတ်းဝဵင်းမႂ်ႇ တေဢဝ်ႁဵတ်းတီႈယူႇတၼ်းသဝ်းပၼ် ၽူႈႁၢပ်ႇၵၢၼ်သိုၵ်းၶဝ်ၼႆသေလႄႈ ၼႆပွၵ်ႈၼိုင်ႈၼႆၶႃႈဝႃႈ။ ၵူၺ်းၵႃႈဝႃႈ ၵူၼ်းမိူင်းဢမ်ႇၽွမ်ႉလႄႈ ဢမ်ႇလူင်းလၢႆးမိုဝ်းပၼ်ၼႆဢေႃႈ။ ဝၢၼ်ႈသၢမ်လၵ်း ဝေႃးလၢႆးၼႆႉၶႃႈ လင်ႁိူၼ်းမီးမွၵ်ႈ 50 လင်ၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈယေးငိုၼ်းဢိတ်းၼိုင်ႈၶႃႈၼႃႈ။ ဢေႃႈၶႃႈ ငဝ်းလၢႆးၵၢၼ်ငိုၼ်းၵၢၼ်တွင်း ပဵၼ်ၸိူင်ႉႁိုဝ်ၸိူင်ႉႁႃၼႆၶႃႈၼေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၶႃႈၼႃႈ ပဵၼ်ႁၢင်ႈၵူၼ်းၵႂႃႇပႂ်ႉဢဝ်ငိုၼ်းၶႃႈဝႃႈၼႆ။ ဢေႃႈၶႃႈ ပဵၼ်ႁဵတ်းၼႆၶႃႈၼေႃႈ။ ယေးငိုၼ်း KBZ တီႈမူႇၸေႊ ပိုတ်ႇၶိုၼ်းမိူဝ်ႈဝႃးၼႆႉၼႆၶႃႈ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 3 ပီ 2021 ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈ တေႃႇထိုင် 12 မူင်းၶိုင်ႈၼၼ်ႉၼႆ ယေးငိုၼ်းၵမ်ႇပေႃးၸႃႇ တီႈပွၵ်ႉၼိူဝ် ၼႂ်းဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ၶိုၼ်းပိုတ်ႇပၼ်ၵူၼ်းမိူင်း ထွၼ်ငိုၼ်းၼႆၼေႃႈ။ ၵူၺ်းၵႃႈဝႃႈ ၼိုင်ႈၵေႃႉတေဢမ်ႇလႆႈထွၼ်လိူဝ်သေ ၼမ်လိူဝ်သေ 500,000 ပျႃးၼႆဢေႃႈ။ ၵူၼ်းပိုၼ်ႉတီႈမူႇၸေႊၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းထီႉ 23 ႁဝ်းၶႃႈဢွၼ်ၵၼ်ၵႂႃႇပႂ်ႉတီႈၼႃႈၽၵ်းတူ ပၢၼ်ႇၸဵမ်မိူဝ်ႈ 8 မူင်းပုၼ်ႉၼႆၶႃႈၼေႃႈ။ ၶဝ်ပၼ်ထုၵ်ႇၼိုင်ႈၵေႃႉလႆႈ 500,000 ပျႃးၵူၺ်းၼႆၶႃႈ။ တႃႇႁူဝ်ၵူၼ်း 100 ၵေႃႉၼႆၶႃႈဝႃႈၼႃႇ။ ဢေႃႈၶႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၶႃႈၼေႃႈ။ ယဝ်ႉၵေႃႈ တင်ႈတႄႇဢဝ်ဝၼ်းထီႉ 5 လိူၼ်ထူၼ်ႈ 2 ပီ 2021 ၸိူဝ်းၼႆႉမႃးၶႃႈၼေႃႈ ယေးငိုၼ်းၼႂ်းမိူင်းႁူမ်ႈတုမ်ၵေႃႈ လႆႈပိၵ်ႉဢိုတ်းဝႆႉၼႆၶႃႈၼႃႇ။ ၵူၺ်းၵႃႈဝႃႈ ATM ၶဝ်ၶႃႈၼေႃႈ KBZ Pay ၸိူဝ်းၼႆႉတႄႉၵေႃႈ ၸႂ်ႉလႆႈယူႇၼႆၶႃႈ။ ၼိုင်ႈၵမ်း ၵူၺ်းၵႃႈဝႃႈ ပေႃးဝႃႈၵႂႃႇဢဝ်ငိုၼ်းတီႈတူႈ ATM တႄႉၵေႃႈ ၼိုင်ႈၵမ်းၼႆႉၵေႃႈ တေဢမ်ႇလႆႈလိူဝ်သေ 500,000 ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယေးငိုၼ်းတီႈမူႇၸေႊၼႆႉၼႆၶႃႈ ဢဝ်တင်းမူတ်းၼႆႉ တေမီးယူႇသၢမ်တီႈ။ ယေးငိုၼ်းၵမ်ႇပေႃးၸႃႇ တီႈဝဵင်းမူႇၸေႊၼႆႉၶႃႈ တင်းမူတ်းမီးသၢမ်တီႈ။ တီႈပွၵ်ႉၼိူဝ်တီႈၼိုင်ႈ၊ တီႈၽၵ်းတူလူင်တီႈၼိုင်ႈ၊ တီႈၼႃႈၽၵ်းတူလူင်တီႈၼိုင်ႈ လႄႈတင်းတီႈပၢင်ႁိူဝ်းမိၼ်တီႈၼိုင်ႈၼႆၶႃႈ။ ဢၼ်ပိုတ်ႇပၼ်မိူဝ်ႈဝႃးၼႆႉသမ်ႉၼႆ ပဵၼ်တီႈပွၵ်ႉၼိူဝ်ၼႆၶႃႈ။ ဢေႃႈ ထႅင်ႈသွင်တီႈၼၼ်ႉတႄႉၵေႃႈ ဢမ်ႇပႆႇပိုတ်ႇၼႆၶႃႈဝႃႈ။ တေႃႇထိုင်မိူဝ်ႈၼႆႉၵေႃႈ ဢမ်ႇမီးႁၼ်လွင်ႈလၢၵ်ႇလၢႆးဢီႈသင်မႃးထႅင်ႈၵဝ်ႇၶႃႈၼႃႇ။ ၶႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2021 ၼႆႉ ငဝ်ႈငုၼ်းယေးငိုၼ်းၸိုင်ႈမိူင်း မိူင်းမၢၼ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇၽိုၼ်ၼိုင်ႈဝႃႈ ၼင်ႇႁိုဝ်ၵၢၼ်ပၢႆးမၢၵ်ႈမီးၶႃႈၼေႃႈ ၵၢၼ်တေႃႉသူင်ႇၶူဝ်းၵုၼ်ႇ တေမိူၼ်ၵဝ်ႇၶိုၼ်းၼၼ်ႉၼႆ ႁႂ်ႈဢွၼ်ၵၼ်ပိုတ်ႇယေးငိုၼ်းၶိုၼ်း ၼႂ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2021။ သင်ဝႃႈဢမ်ႇပိုတ်ႇယေးငိုၼ်းၸွမ်းၼင်ႇၶေႃႈပူင်ၼႆၸိုင် တေဢဝ်လိူင်ႈႁႂ်ႈထိုင်တီႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းယေးငိုၼ်းၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။